မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ အားလုံး မင်္ဂလာ မနက်ခင်းပါ။ အခု ရောက်ရှိနေတဲ့ နေရာကတော့ နှစ် 100 ကွန်မေတော် ကျောက်ကမ်းပါးပဲ ဖြစ်ပါတယ်။ အင်မတန် သာယာလှပတဲ့ ကျောက်ကမ်းပါးပေါ်မှာ အသူရာ ချောက်မှာပါ။ အခု ဗိုလ်ချုပ်ဆရာတော်ဘုရား အဲ့ပေါ် ရောက်နေပါတယ်။ ကဲ ပရိသတ်များအားလုံး ဘုန်းဘုန်းတို့နောက်ကို လိုက်ပြီးတော့ ဒီ ဂျပန်နိုင်ငံ ပင်လယ်ကမ်းစပ်နားမှာရှိတဲ့ အင်မတန် ထူးခြားဆန်းပြားတဲ့နေရာကို ခေါ်သွားပါမယ်။ လိုက်လာခဲ့ကြပါ။ မႃးၸွမ်းၵၼ်ၼႆၶႃႈ ပီႈၼွင်ႉၶဝ်။ ၽႅဝ်မိူင်းၵျပၢၼ်ႇ ႁႂ်ႈထိုင်ၸိၵ်းထိုင်ၸွမ်မၼ်းၼႆၶႃႈၼေႃႈ။ ႁဝ်းၽႅဝ်မႃးၼႆႉ ပဵၼ်တီႈ ၸၢၼ်းၽႃႁိၼ်လူင် မိူင်းၵျပၢၼ်ႇၶႃႈဢေႃႈ။ မႃးဢႅဝ်ႇလႄႇတူၺ်းၵၼ်ၼႆ ပီႈၼွင်ႉၶဝ် မႃးၸွမ်းႁဝ်း ယႃႇပေၵူဝ် လူမ်းၵေႃႈႁႅင်း။ ၶိုၼ်ႈၵေႃႈလႆႈၶိုၼ်ႈသုင် ၼႆၶႃႈ ပီႈၼွင်ႉၶဝ်။ တီႈလႆႈၶိုၼ်ႈၵၼ်ၼႆႉ ၼႆၶႃႈၼႆႉ တီႈပေႃးတႄႉမႆႈလႄႈ ဢႃးလူင်းၸဵင်ႇၶေႃႈဝႃႈလႄႈ တႄႉမႆႈ ၶိုၼ်ႈမႃးၸွမ်းၶႃႈၼႃႈ။ အခု အသူရာချောက်ကို တက်နေပါပြီခင်ဗျာ။ အားလုံး လိုက်လာခဲ့ကြပါ။ အသူရာချောက် ၽႅဝ်ၵႂႃႇၵူႈတီႈၶႃႈ ၸုမ်းမၼ်းၼႆႉတႄႉ။ ဢူဝ်း ပႆၸႂ်တေႃႇ ၸပၢၼ်ႇပဵၼ်လႄႈ ပေႃးယႃႇ ဢၼ်တူၺ်းၵႂႃႇၽၢႆႇတၢင်းပုၼ်ႉၼႆႉ ပဵၼ်ပၢင်ႇလၢႆႇၸပၢၼ်ႇၶႃႈ။ တူၺ်းၵႂႃႇလူး ထိူၼ်ႇလွႆမိူင်းၸပၢၼ်ႇၶႃႈ။ ၸပၢၼ်ႇရဲ့ သဘာဝပတ်ဝန်းကျင် ထိန်းသိမ်းမှုကတော့ အံ့ဩစရာကောင်းပါတယ်။ သစ်ပင်တစ်ပင်မှ မခုတ်ပါဘူး။ တောတွေ စိမ်းနေတာ ရာနှုန်းပြည့် သစ်တောတွေ ဖုံးလွှမ်းတဲ့ နေရာတွေပဲ ဖြစ်ပါတယ်။ လမ်းဖောက်တယ်ဆိုတာလည်း တောင်ကို မဖျက်ဆီးဘဲနဲ့ လှိုဏ်ဂူပဲ အသုံးပြုပါတယ်။ သဘာဝပတ်ဝန်းကျင်ကို ထိန်းသိမ်းတာပါ။ တွေ့ကလို့ တွေ့ကလို့ ကြည့်စမ်းပါဦး။ တကယ် ဒီနေရာ အသူရာချောက်လို့ ခေါ်ပါတယ်။ အောက်ကို ငုံ့ကြည့်လိုက်ပါဦး။ ဒီအောက်မှာက ကွန်ရင်မေတော်ဘုရား ရှိပါတယ်။ ၵတႆႇၼႆႉတႄႉ မီးႁၢင်ႈၵွၼ်ႇယိၼ်း ဢၼ်ႁဝ်းမႃးမိူဝ်ႈၵီႈၼၼ်ႉၶႃႈ။ တႃႇ အသူရာချောက် ပါ တကယ် ကျိုက်ထီးရိုးပေါ့။ ဗမာပြည်မှာဆိုရင် ကျိုက်ထီးရိုးလို့ပေါ့။ ဟို ယူႇတီႈ မိူင်းမၢၼ်ႈၼႆႉၵေႃႈ မိူၼ်ၼင်ႇ ၵွင်းမုၵ်ႉ ကျိုက်ထီးရိုးၼၼ်ႉၶႃႈၼႃႇ ပီႈၼွင်ႉၶဝ်။ ဢေႃႈ တူၺ်းၵႂႃႇ ၵတႆႇၼႆႉၶႃႈၼႃႇ မီးၵွၼ်ႇယိၼ်းၶႃႈၼႃႇ။ ဒီအောက်မှာ ကွန်ရင်မေတော်ရှိတဲ့နေရာ ဖြစ်ပါတယ်။ ကျောက်ဆောင် ကျောက်သားကြီးကို ထွင်းထုပြီးတော့ ဘုရားပုံ ကွန်ရင်မေတော် ရုပ်ထုပုံကြီးကို အသေအချာ ထွင်းထုခဲ့ပါတယ်။ လွန်ခဲ့တဲ့ နှစ်ပေါင်း 1000 ကျော်ကပါ။ မႂ်ႇသုင်ၶႃႈ ၵမ်ႈၽွင်ႈ ႁတ်းၶိုၼ်ႈမႃးၶႃႈ ပီႈၼွင်ႉၶဝ် ၼႂ်းၸုမ်းၼႆႉ ၵမ်ႈၽွင်ႈ ၵမ်ႈၽွင်ႈ ၶိုၼ်ႈမႃးၵေႃႈ ဢမ်ႇႁတ်းႁဵၼ်းတူၺ်း တၢင်းတႂ်ႈၼၼ်ႉၼႆၶႃႈဝႃႈ။ ဢေႃႈ ဒါ ဂျပန်ရဲ့ သာယာတဲ့ ပင်လယ်ဆိပ်ကမ်းမြို့ပဲ ဖြစ်ပါတယ်။ တီႈၵျပၢၼ်ႇၼႆႉ ၵူၼ်းမိူင်းတႆးႁဝ်းၵေႃႈ မႃးႁဵတ်းၵၢၼ်ၵေႃႈမီးၶႃႈဢေႃႈ။ ၼႆႉပဵၼ်ၽႂ် ၵူၼ်းမိူင်းလႂ်ၼႆ။ ၵဵင်းတုင်ၶႃႈ။ ၵူၼ်းၵဵင်းတုင်ၶႃႈ။ ယူႇ ပီႈၼၢင်း ၵျပၢၼ်ႇၼႆႉၶႃႈ။ ပီႈၼၢင်းတိပ်ႉ။ ဢေႃႈ ဝူဝ်းတိပ်ႉၼႆၶႃႈ။ ဝူဝ်းတိပ်ႉၼႆၶႃႈၼေႃႈ။ ၶႃႈ။ မႃးယူႇမိူင်းၼႆႉ လႆႈႁိုင်ၼႃႇၼေႃႈ။ ဢေႃႈ လႆႈ 9 ပီပၢႆ။ 9 ပီပၢႆ ဢေႃႈ လူၺ်းၼႆၼေႃႈ ၼႆၶႃႈ ဝႃႈၼႆ။ လူၺ်းၶႃႈ။ မႂ်ႇသုင်ၶႃႈ ၵိုတ်းၵၼ်ၼႆႉၵွၼ်ႇၶႃႈၼေႃႈ ပီႈၼွင်ႉ သမ်ႉတေဝႃႈ ပႆႇလႆႈႁၼ်ၼႃႈ ၸဝ်ႈသုၶမ်း။ မႂ်ႇသုင်ၶႃႈ ၼႆႉပဵၼ်ႁဝ်းၶဵဝ်မႃးတီႈ မိူင်းၵျပၢၼ်ႇ တီႈၵျႅၵ်ႉထီးယူဝ်းၵျပၢၼ်ႇၶႃႈဢေႃႈ။ ပဵၼ် လွႆလဵၵ်းလိူဝ်ႈၼႆၶႃႈ ၶဝ်ႁွင်ႉ။ မၢၵ်ႇႁိၼ်ၼႆႉ ၶဝ်လိူဝ်ႈ လိူဝ်ႈ လိူဝ်ႈဢဝ်ဢေႈ ႁဵတ်းပဵၼ်ၼႆ ႁွင်ႉဝႃႈ လွႆလဵၵ်းလိူဝ်ႈၼႆၶႃႈ ဝႃႈၼႆ ပီႈၼွင်ႉၶဝ်။ မႂ်ႇသုင်ၶႃႈ မႃးလႄႇၸွမ်းဢဝ်ထႅင်ႈၵႃႈ ႁဝ်းတေၵႂႃႇၵႃႈလႂ်ၼႆၵွၼ်ႇၼေႃႈ။